ဝၢၼ်ႈၸတ်းသၼ် ၸိူဝ်းၼႆႉၶႃႈ မၼ်းၵဵဝ်ႇၵပ်းလွင်ႈ ၵႃႈႁႅင်းၶၼ်ႈတၢမ်ႇ ဢမ်ႇပႆႇလႆႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၵူၼ်းၸိူင်ႉဝၼ်းယုတ်းၼၵ်ႉၶတ်ႉတလိူၵ်ႈ ႁိုဝ်ဝႃႈ ဝၼ်းယုတ်းဝၼ်းလႃး တီႈပိူၼ်ႈမီးၵၼ် တၢမ်းပၵ်းပိူင်မၢႆမီႈၼႆႉ ပိူၼ်ႈလႆႈၵၼ် ယႃႇဝႃႈ ၵုင်းထဵပ်ႈ ၵဵင်းမႂ်ႇ ၽၢၵ်ႇၵၢင်ၵေႃႈလႆႈၼေႃႈ။ ပေႃးဝႃႈ သွင်ႁႅင်းၼႆႉၵေႃႈ တွင်ႈလႆႈသွင်ႁႅင်းမိူၼ်ၵၼ် ၵမ်ႈၼမ်တႄႉ တၢင်းၽၢၵ်ႇၼိူဝ် တၢင်းၵဵင်းမႂ်ႇၼႆႉၵေႃႈ ႁႅင်းၵၢၼ်ႁဝ်းၵေႃႈ တေဢမ်ႇၶဝ်ႈထိုင်ၼေႃႈ။ ၵေႃႈ သူၼ်ႇမၢၵ်ႈၵေႃႈ တေဢမ်ႇပေႃးၶႂ်ႈမီးၽႂ်လႆႈၵၼ်ၼေႃႈ သွင်ႁႅင်းၼေႃႈ။ ထၢတ်ႈလႆႈၵေႃႈ တေလႆႈဝၼ်းလႅင်းငၢၼ်းဝၼ်းလဵဝ်။ မိူၼ်ၸိူင်ႉၶႃႈၼႆႉၵေႃႈ ၶႃႈယၢမ်ႈမႃးၵေႃႈ ပေႃးယူႇၵဵင်းမႂ်ႇၼႆႉ ၵမ်ႈၼမ်တေလႆႈဝႃႈ လႆႈဝၼ်းလႅင်းငၢၼ်းၼႆႉၵေႃႈ သွင်ႁႅင်းၶႃႈ။ တႄႇပေႃးယူႇၵုင်းထဵပ်ႈၼႆႉ ပေႃးပဵၼ်ဝၼ်းဢႃးတိတ်ႉ ဝၼ်းပေႃႈ ဝၼ်းမႄႈ ဝၼ်းယုတ်းၼၵ်ႉၶတ်ႉတလိူၵ်ႈ သူင်ႇၵၢၼ်းၼႆႉ ႁဝ်းတေလႆႈသွင်ႁႅင်း သၢမ်ႁႅင်း ႁႅင်းတီႈလိူဝ်ၼၼ်ႉ ပိူၼ်ႈတေၸၢႆႇသူတ်းၼႆၼေႃႈၶႃႈ။ ယၢမ်းႁဵတ်းၵၢၼ်ၵုင်းထဵပ်ႈမႃး ၵဵင်းမႂ်ႇတႄႉၵေႃႈ ၵမ်ႈၼမ်တႄႉ ဢမ်ႇမီးၶႃႈ။ သွင်ႁႅင်းၼၼ်ႉၶႃႈၼႃႇ တႄႉတီႈၶႃႈႁူႉမႃး ယၢမ်ႈထူပ်းမႃးၼေႃႈ မီး ပေႃးမီးၽႂ်လႆႈၵၼ်ၼေႃႈ လွင်ႈၵႃႈႁႅင်း သွင်တဝ်ႈၼႃႇၼေႃႈ။ မၼ်းၸင်ႇဝႃႈ ဝၼ်းယုတ်းဝၼ်းလႃး တီႈၶဝ်ၸႂ်ႉႁဝ်းႁဵတ်းၵၢၼ်ၼႆႉၼႃႇ။ ဢၼ်ၼႆႉပၼ်ႁႃလွင်ႈၵၢၼ်ၵိၼ်ယူႇၼေႃႈ မၼ်းၵဵဝ်ႇၵပ်းၼႃႈၵၢၼ်ၼႆႉၼေႃႈ။ လွင်ႈၵိၼ်ယူႇၼႆႉၵေႃႈ မၼ်းယၢပ်ႇ မၼ်းၸင်ႇ ၵူႈဝၼ်းၼႆႉ ၶဝ်ႈၶွင်ၵေႃႈ ပႅင်းၶိုၼ်ႈမႃးၵူႈမဵဝ်း ၵႃႈၶိုၼ်ႈမႃးၵူႈမဵဝ်းၼေႃႈ။ မၼ်းၸင်ႇ မႃးမႃႉၼႆႉၵေႃႈ သွင် 7 ဝၢတ်ႇယဝ်ႉ၊ ၶႆႇၵေႃႈ လုၵ်ႈ 5 ဝၢတ်ႇၼေႃႈ၊ ၼမ်ႉမၼ်းၵေႃႈ ၶိုၼ်ႈမႃးပဵၼ်ၶူတ်ႇ 50 60 70 ၼေႃႈ။ ၼမ်ႉမၼ်းတိူမ်းလူတ်ႉၶိူင်ႈ လူတ်ႉယူၼ်ႉၼႆႉၵေႃႈ လိတ်ႉ 35 ပၢႆလၢႆမႃးယဝ်ႉၼေႃႈ၊ ၸၵ်းၵိူပ်ႇ 36 ယဝ်ႉၼႃႇၶႃႈၼေႃႈ။ တႄႇဝႃႈ မႃးဝူၼ်ႉတူၺ်း ၵႃႈႁႅင်းႁဝ်းၵူႈဝၼ်းၼႆႉ မၼ်းဢမ်ႇပေႃးၶႂ်ႈၵိုင်ႇငၢမ်ႇၵၼ်ၼေႃႈ။ ၵႃႈၸႂ်ႉၸၢႆႇႁဝ်း မၼ်းၸင်ႇဝႃႈ တွင်ႈၸၢႆႇၵႃႈၼမ်ႉၵႃႈၾႆးၼေႃႈ၊ ၵႃႈၼမ်ႉၵႃႈၾႆးၵေႃႈၶိုၼ်ႈ ယဝ်ႉၵေႃႈ ၵႃႈႁေႃၼေႃႈ၊ ၵႃႈၼမ်ႉမၼ်းလူတ်ႉ ၵၢၼ်ၵိၼ်ယူႇ ၵူႈလွင်ႈၵူႈတၢင်းၼေႃႈ။ လူၺ်ႈသၽေႃႉ ၵမ်ႈၽွင်ႈ ၸၢၼ်ႈယူႇၼႂ်းၶူင်းၵၢၼ် တီႈၶဝ်ဝႃႈ ၵႃႈႁႅင်းၶၼ်ႈတၢမ်ႇ ပႆႇထိုင် 300 ၼၼ်ႉ ၼၼ်ႉ ၶႅၼ်းယၢပ်ႇဢႃႉၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈလႆႈ ပိူၼ်ႈႁွင်ႉဝႃႈ ပရယတ်းၵိၼ် ပရယတ်းၸၢႆႇၼေႃႈ။ ၼႂ်းပၼ်ႁႃလွင်ႈၵၢၼ်ၵိၼ်ၵၢၼ်ယူႇၼေႃႈ တီႈၶႃႈတူဝ်ထူပ်းတႃႁၼ်မႃးၼႃႇၶႃႈၼေႃႈ။ ၵမ်းၼၼ်ႉ လွင်ႈၵၢၼ်ႁဵတ်းၵၢၼ်ၼႃႇၶႃႈၼေႃႈ၊ လွင်ႈၵၢၼ်ႁဵတ်းၵၢၼ် လွင်ႈၵၢၼ်ႁဵတ်းၵၢၼ်ၼႆႉ ယၢပ်ႇ လွင်ႈၵႂႃႇလွင်ႈပႆၼႃႇၶႃႈဝႃႈ၊ လွင်ႈၵႂႃႇလွင်ႈပႆၼႆႉ ယၢပ်ႇၸိူင်ႉႁိုဝ်။